ဢေႃႈၶႃႈ ဢေႃႈၶႃႈ ၵမ်းၼႆႉမႃးထိုင်တီႈၼႂ်းတွၼ်ႈတီႈပီႈၼွင်ႉၶဝ် ၵမ်ႈၽွင်ႈၵေႃႈ ၸိူဝ်းဢၼ်ဢမ်ႇပေႃးတူၺ်း ႁူဝ်ယွႆႈယမ်မၼ်း တႅတ်ႈတေႃးလီယၼ်ႉၵေႃႈ ထၢင်ႇဝႃႈပဵၼ်လိၵ်ႈပိုၼ်ၽၢဝ်ႇ ဢၼ်တႄႉမၼ်း ဢၼ်လုၵ်ႉတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးသေၵေႃႈ ပိုၼ်ၽၢဝ်ႇဢွၵ်ႇၵႂႃႇႁႃႉ ၸိူင်ႉၼႆၶႃႈၼေႃႈ။ မၼ်းမီးလိၵ်ႈဢၼ်ပွမ်ဢၼ်ၽၢင်းဢွၵ်ႇမႃးၼမ်ၼႃႇၶႃႈဢေႃႈ ၼႂ်းၸူဝ်ႈၽွင်းၶၢဝ်းယၢမ်းၼႆႉၶႃႈ။ ဢၼ်ၼႆႉၵေႃႈ မႃးယွၼ်းပွင်ႇလႅင်းၼႄပီႈၼွင်ႉၶႃႈ ၵူႈၵေႃႉ ဢၼ်လႆႈႁပ်ႉထွမ်ႇတူၺ်းၼႂ်းတွၼ်ႈလၢႆးၵၢၼ် ယဝ်ႉၵေႃႈ ၽၢၵ်ႇသျႄးပၼ်ပႃးၶႃႈ ၼင်ႇႁိုဝ်ပေႃးတေဢမ်ႇၵႂႃႇဢၢၼ်ႇမႅၼ်ႈၽိတ်း လိၵ်ႈပိုၼ်ၽၢဝ်ႇဢၼ်ပွမ်ႁႃႉ ၼင်ႇႁိုဝ်ပေႃးတေဢမ်ႇၵႂႃႇထွမ်ႇမႅၼ်ႈၺႃး ၶၢဝ်ႇဢၼ်ပွမ်ဢၼ်ၽၢင်းႁႃႉ ၸိူင်ႉၼႆၼႆၶႃႈဢေႃႈ။ ၸွမ်းၼင်ႇမီးၶေႃႈပိုၼ်ၽၢဝ်ႇပွမ်ၶႃႈဢေႃႈ ၽိုၼ်လိၵ်ႈၶႃႈၼႃႇ ၽိုၼ်လိၵ်ႈပွမ်ၶႃႈၼႃႇ ၶၢဝ်ႇပွမ်ၶၢဝ်ႇၽၢင်း လွင်ႈဢမ်ႇၸိုဝ်ႈဢမ်ႇၸႂ်ႈ ပိုၼ်ၽႄႈၼိူဝ်သူဝ်ႇသျႄႇမီႇတီႇယႃႇသေ သေႃႇသူၼ်းယႃႉၵဝ်း ႁဵတ်းႁႂ်ႈပေႃႈမႄႈၵူၼ်းမိူင်း ၼႂ်းမိူင်းတႆးႁဝ်းၶႃႈ ဝၢၼ်ႈတၢင်းၼွၵ်ႈမိူင်းပႃးၶႃႈၼႃႇ ၽူႈၸိူဝ်းဢၼ်ၸႂ်ႉတိုဝ်းလဵၼ်ႈ ၾဵတ်ႉပုၵ်ႉ ၸိူဝ်းၼႆႉ ႁၼ်ၽိတ်းၼိူဝ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢိၵ်ႇတင်း ႁဵတ်းႁႂ်ႈၸုမ်းၼိုင်ႈလႄႈၸုမ်းၼိုင်ႈၶႃႈၼေႃႈ ထၢင်ႇၽိတ်းထၢင်ႇပိူင်ႈ ႁၼ်ၽိတ်းၼိူဝ်ၵၼ်ၼၼ်ႉၼႆၶႃႈ။ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တိုၼ်းသၢၼ်ၶတ်း ႁၢဝ်ႈႁၢဝ်ႈႁႅင်းႁႅင်းယူႇၼႆၶႃႈဢေႃႈ။ ၶေႃႈပိုၼ်ၽၢဝ်ႇထိုင်ၵူၼ်းမိူင်းထႆးၼႆၶႃႈ။ ဢၼ်ၼႂ်းၶေႃႈပိုၼ်ၽၢဝ်ႇ ပီႈၼွင်ႉၶဝ် ထႅင်ႈပႃးၼႂ်းၶႅပ်းႁၢင်ႈၼႆႉၶႃႈၼႃႇ လွင်ႈတၢင်းဢမ်ႇသူင်ႇငိုၼ်းတဵမ်ထူၼ်ႈၼႆၶႃႈ။ ဢၼ်ၵူၼ်းၼႂ်းမိူင်းထႆးၸွႆႈမႃးၼႆၶႃႈ။ ဢၼ်တႅမ်ႈသႂ်ႇမၢႆဝၼ်း ပီ 2021 လိူၼ်ဢေႃးၵၢတ်ႉ 2 ဝၼ်းလႄႈ ၽိုၼ်လိၵ်ႈ လွင်ႈတၢင်းၸီႉသင်ႇ ႁႂ်ႈၵဵပ်းသိုၵ်းမႂ်ႇ ၼႂ်းၼႃႈတီႈၵျွၵ်ႉမႄး ၵူႈဢိူင်ႇၵူႈဝၢၼ်ႈၼၼ်ႉ ဢၼ်ၸႂ်ႉလူဝ်ႇၵူဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ လၢႆးမိုဝ်းၸွမ်သိုၵ်းလူင်ယွတ်ႈသိုၵ်းသေ တႅမ်ႈသႂ်ႇဝႆႉ ဝၼ်းထီႉ 1 မၢႆၸိူၼ်း 8 မၢႆၸိူၼ်း 2021 ယိုၼ်ႈထိုင် ၽူႈၵွၼ်းသၢႆသိုၵ်း ၼႃႈမိူင်းပွတ်းႁွင်ႇၼႆၶႃႈၼေႃႈ။ လိၵ်ႈလပ်ႉ သမ်ႉပႆႇမီး လႄႈဝႃႈၶႃႈ မီးပႃးဝႃႈ လိၵ်ႈလပ်ႉၼႆ ထႅင်ႈၵွၼ်ႇၶႃႈဢေႃႈ။ ဢၼ်ဝႃႈၼၼ်ႉၶႃႈ ပဵၼ်ၽိုၼ်လိၵ်ႈ ဢၼ်ပွမ်ႁဵတ်းဢဝ်ႁင်းၵူၺ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ယူႇတီႈပုၵ်ႉၵူဝ်ႇသုၼ်ႇတူဝ် ၵူၼ်းၼိုင်ႈၵေႃႉႁႃႉ ၼၼ်ႉၵေႃႈ ၵူၼ်းလၢႆလၢႆၵေႃႉ ႁူမ်ႈၵၼ်ႁဵတ်းႁႃႉ ၸိူင်ႉၼႆၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈၼေႃႈ။ လွင်ႈၼႆႉၶႃႈ ဢမ်ႇၸႂ်ႈၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ ဢမ်ႇၸႂ်ႈၽိုၼ်လိၵ်ႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းၼႆ ၶႂ်ႈယွၼ်းပွင်ႇလႅင်းထိုင် ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းဢၼ်ၽူႈႁပ်ႉထွမ်ႇၶၢဝ်ႇငၢဝ်း တိတ်းတၢမ်းလူဢၢၼ်ႇၶၢဝ်ႇငၢဝ်း ၽူႈလဵၼ်ႈၸႂ်ႉတိုဝ်း ၾဵတ်ႉပုၵ်ႉ ႁဝ်းၶဝ်ၵူႈၵေႃႉယူႇၶႃႈဢေႃႈ။ ဢၼ်ၼၼ်ႉၵေႃႈ ယွၼ်းပွင်ႇလႅင်းထိုင်ၶႃႈၼေႃႈ။ ၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ ၶၢဝ်ႇဢၼ်ၵဵဝ်ႇၶွင်ႈတင်းမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၶႃႈ တေပိုၼ်ၽႄႈၵႂႃႇၼႂ်းဝႅပ်ႉသၢႆႉ taifreedom.com လႄႈ ၾဵတ်ႉပုၵ်ႉပဵတ်ႉ ၶွင်ႁွင်ႈၵၢၼ်လူင်ၽၢႆႇပိုၼ်ၽၢဝ်ႇၶႃႈၼေႃႈ။ ၾဵတ်ႉပုၵ်ႉပဵတ်ႉၵေႃႈ တေမီးဝႆႉယူႇ ၽၢႆႇမၢၼ်ႈ ၽၢႆႇတႆး ၽၢႆႇဢင်းၵိတ်ႉ ၽၢႆႇထႆး ၽၢႆႇၶႄႇႁႃႉ ၸိူဝ်းၼႆႉ။ ၵူၺ်းၼႃႇ ၵမ်ႈၼမ်ႁဝ်းၶႃႈၵေႃႈ တေၸႂ်ႉတိုဝ်းဝႆႉ ၾဵတ်ႉပုၵ်ႉပဵတ်ႉ ၽၢႆႇတႆးလႄႈ ၽၢႆႇမၢၼ်ႈၶႃႈဢေႃႈ။ ဢၼ်ၼၼ်ႉၵေႃႈ ယူႇတီႈႁွင်ႈၵၢၼ်လူင်ၽၢႆႇပိုၼ်ၽၢဝ်ႇသေ ႁဝ်းၵေႃႈ ၽၢႆႇပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးသေ ႁဝ်းၵေႃႈ တၢင်တူဝ်မုၵ်ႉၸုမ်းပိုၼ်ၽၢဝ်ႇၼၼ်ႉၶႃႈၼေႃႈ။ ၵူၺ်းသင်ဝႃႈ ဢမ်ႇလႆႈပိုၼ်ၽႄႈတီႈဝႅပ်ႉသၢႆႉ တႆးလွတ်ႈလႅဝ်းလႄႈ ၾဵတ်ႉပုၵ်ႉပဵတ်ႉ ၶွင်ႁွင်ႈၵၢၼ်လူင်ၽၢႆႇပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၸိုင် တေပဵၼ်ၽိုၼ်လိၵ်ႈဢၼ်ပွမ် ဢၼ်ၽၢင်း ဢၼ်ႁဵတ်းဢွၵ်ႇမႃးႁင်းၵူၺ်း ဢဝ် ၶိုင်သၢင်ႈႁဵတ်းဢွၵ်ႇမႃးႁင်းၵူၺ်း ၼင်ႇႁိုဝ်ပေႃးတေ ပေႃႈမႄႈၵူၼ်းမိူင်း ပေႃးတေႁၼ်ၽိတ်းၼိူဝ်မုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၼၼ်ႉၵူၺ်းၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ သင်ဝႃႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မီးလွင်ႈတၢင်းၶႂ်ႈႁူႉသေလွင်ႈလွင်ႈ ဢိၵ်ႇတင်း မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ တူင်ႉၼိုင်ႁဵတ်းသင်ယူႇ ပေႃးၼႆၸိုင် ယဝ်ႉၵေႃႈ ၽိုၼ်လိၵ်ႈဢၼ်ဢွၵ်ႇမႃးၸိူဝ်းၼႆႉ ၸွင်ႇမၼ်းၸႂ်ႈဢၼ်တႄႉမၼ်းယူႇႁႃႉ ပေႃးၼႆၸိုင်ၵေႃႈ ၵပ်းသိုပ်ႇတွင်ႈထၢမ်လႆႈတီႈၽူႈၶၢၼ်ပၢၵ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်းၼင်ႇတီႈဢၼ်ႁဝ်းၶႃႈတႅမ်ႈဝႆႉ မီးဝႆႉယူႇၵူႈတီႈၵူႈတၢင်းၼၼ်ႉၶႃႈဢေႃႈ။ တီႈဝႅပ်ႉသၢႆႉ ဢေႃႈၶႃႈ တီႈၼႃႈၾဵတ်ႉပုၵ်ႉ တႆးၾရီးတွမ်ႇ သျၢၼ်းဝႃးသိၼ်းၵေႃႈ ႁဝ်းၶႃႈတၢင်ႇဝႆႉယူႇၶႃႈၼေႃႈ။ ဝႅပ်ႉသၢႆႉတႄႉလႄႈ ပဵၼ်လိင်ႉဝႅပ်ႉသၢႆႉပဵၼ်လႂ် ၽႃႇသႃႇတႆးပဵၼ်လႂ် ၽႃႇသႃႇမၢၼ်ႈပဵၼ်ဢၼ်လႂ် ဝီႇတီႇဢူဝ်ႇ ရေႇတီႇဢူဝ်ႇ ဝႅပ်ႉသၢႆႉ ယဝ်ႉၵေႃႈ ယူႇထုပ်ႉ ၸိူဝ်းၼႆႉ ႁဝ်းၶႃႈတၢင်ႇလိင်ႉမၼ်းဝႆႉပႃးၶႃႈဢေႃႈ။ ပီႈၼွင်ႉႁဝ်း တေဢမ်ႇၸၢင်ႈၶဝ်ႈၶႃႈၼေႃႈ ပေႃးဝႃႈ လူတူၺ်းၸိူဝ်းၼႆႉၵူၺ်းတႄႉ ၵွပ်ႈၼၼ်လႄႈ ႁႂ်ႈၵႂႃႇလူဢၢၼ်ႇတီႈ ပဵၼ်ၽိုၼ်လိၵ်ႈၽိုၼ်လၢႆး ဢၼ်တႅမ်ႈတၢင်ႇဝႆႉ ပဵၼ်ၶၢဝ်ႇပဵၼ်တၢင်းၵၢၼ်ၼၼ်ႉၵေႃႈလႆႈယူႇၶႃႈဢေႃႈ။ ယဝ်ႉၵေႃႈ ဢေႃႈၶႃႈ ၵပ်းသိုပ်ႇတွင်ႈထၢမ်လႆႈတီႈၽူႈၶၢၼ်ပၢၵ်ႇမုၵ်ႉၸုမ်းလႆႈၶႃႈ။ သင်ဝႃႈ ဢမ်ႇမီးလွင်ႈၸႅင်ႈလႅင်းဝႃႈ ၽိုၼ်လိၵ်ႈဢၼ်ၼႆႉ မၼ်းၸႂ်ႈတႄႉႁႃႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၶဝ် ပိုၼ်ၽၢဝ်ႇၸိူင်ႉၼႆတႄႉႁႃႉ ဢၼ်ၼႆႉၵေႃႈ တွင်ႈထၢမ်လႆႈတီႈၽူႈၵဵဝ်ႇၶွင်ႈမၼ်းၵမ်းသိုဝ်ႈၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ၶဝ်ႈတိတ်းတၢမ်းၶၢဝ်ႇငၢဝ်း ဢၼ်ပဵၼ်ၶွင်မုၵ်ႉၸုမ်း RCSS/SSA လႆႈတီႈ ဝႅပ်ႉသၢႆႉတႆးလွတ်ႈလႅဝ်း ၾဵတ်ႉပုၵ်ႉပဵတ်ႉ ၶွင်တႆးၾရီးတွမ်ႇ သျၢၼ်းဝႃးသိၼ်း မၼ်းၵေႃႈမီးဝႆႉလၢႆလၢႆတီႈယူႇ။ ပေႃးဝႃႈဢမ်ႇၸႅင်ႈလႅင်းၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈ။ ဢေႃႈၶႃႈ ယဝ်ႉၵေႃႈ တွင်ႈထၢမ်တီႈၽူႈၵၼ်ပၢၵ်ႇမုၵ်ႉၸုမ်းၵေႃႈလႆႈၶႃႈ။ ဢေႃႈၶႃႈ။